ၼႂ်းၸၢတ်ႈပၢၼ်ၶွင်ႁဝ်းၼႆႉၶႃႈၼႃႇ ပေႃးဝႃႈပႆႇမီးသွင်လွင်ႈၼႆႉ ယူႇတီႈလႂ်ၵေႃႈပႆႇမီးတၢင်းသိူဝ်းၶႃႈ။ ၼိုင်ႈ လူဝ်ႇလႆႈပဵၼ်ၵူၼ်းမီးငိုၼ်းၶႃႈ။ သွင် လူဝ်ႇလႆႈပဵၼ်ၵူၼ်းမီးပၢႆးယူႇလီၶႃႈ။ ပေႃးဝႃႈႁဝ်းၶႃႈမီးမဵဝ်းလႂ်မဵဝ်းၼိုင်ႈ ဢၼ်ၼႆႉၶႃႈ ၶၢတ်ႇဢၼ်လႂ်ဢၼ်ၼိုင်ႈ ၼႂ်းၸၢတ်ႈပၢၼ်ႁဝ်းၶႃႈ ယူႇတီႈလႂ်ၵေႃႈမၼ်းမီးတၢင်းၵတ်းယဵၼ်ၶႃႈၼေႃႈ။ မီးငိုၼ်းယူႇသေတႃႉ ဢမ်ႇယူႇလီၵေႃႈဢမ်ႇမီးတၢင်းသိူဝ်း။ မီးပၢႆးယူႇလီတဵမ်ထူၼ်ႈ ၵူၺ်းၼႃႇသမ်ႉဢမ်ႇမီးငိုၼ်းၵေႃႈဢမ်ႇထူးသင် ဢၼ်ၼၼ်ႉၶႃႈ။ မၼ်းၵေႃႈတေပဵၼ်လွင်ႈသုၵ်ႉယုင်ႈတၢင်းမႆႈၸႂ်ယူႇၼႆၶႃႈၼေႃႈ။ ယွၼ်ႉၼၼ်လႄႈၼႆႉ သွင်မဵဝ်းၼႆႉမၼ်းလူဝ်ႇမႃးၵူႈၵၼ်။ မီးပၢႆးယူႇလီတဵမ်ထူၼ်ႈယဝ်ႉ ႁဝ်းၶႃႈလူဝ်ႇလႆႈမီးငိုၼ်း။ ၵမ်းၼႆႉ ၵၢၼ်တီႈႁဝ်းၶႃႈတေႁႃငိုၼ်း ယဝ်ႉၵေႃႈမီးပႃးပၢႆးယူႇလီၸွမ်းၼႆႉ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼႆ မိူၼ်ၼင်ႇတူဝ်ၶႃႈတႄႉၵေႃႈ လႆႈၶဝ်ႈဝႆႉၼေႃႈ တီႈၼႂ်းၶူင်းၵၢၼ်ၼေႃႈ ၵဵဝ်ႇၵပ်းလွင်ႈၽၢႆႇပၢႆးယူႇလီ။ ယွၼ်ႉၼၼ်လႄႈၼႆႉ ၼႂ်းလွင်ႈၽၢႆႇပၢႆးယူႇလီၵေႃႈလႆႈၼေႃႈ ၼႆႉ ၼႂ်းၽၢႆႇပၢႆးယူႇလီၶႃႈတေလႆႈမႃးၸွမ်းဢၼ်ၼႆႉ။ ယဝ်ႉၵေႃႈ ၵဵဝ်ႇၵပ်းလွင်ႈငိုၼ်းတွင်းလႃႇၼႆႉ ငိုၼ်းတွင်းၵေႃႈလႆႈမႃးၸွမ်းဢၼ်ၼႆႉၶႃႈ။ လၢႆးလႆႈလၵ်းၶႃႈၼေႃႈ။ 1 လိူၼ် မၼ်းၵေႃႈဢမ်ႇလႆႈၼမ်ၶႃႈၼေႃႈ ၵူၺ်းၼႃႇ မၼ်းၵေႃႈၶႅၼ်းယူႇၼႆၶႃႈ။ 1 လိူၼ်လႂ် 3 4 5 မိုၼ်ႇၶႃႈၼေႃႈ။ မၢင်လိူၼ်ၵေႃႈ သႅၼ်သႅၼ်ပၢႆ ၶိုၼ်ႈယူႇတီႈၵၢၼ်ၶတ်းၸႂ်ၶွင်ႁဝ်းၶႃႈၼေႃႈ။ ဢၼ်ၼႆႉ ၵူၺ်းၼႃႇ ၶေႃႈလီၶွင်မၼ်းတီႈသုတ်းတႄႉၵေႃႈ မၼ်းႁဵတ်းႁႂ်ႈႁဝ်းၶႃႈဢွၵ်ႇပူၼ်ႉလႆႈၼႂ်းပၢၼ်ၽဝ တီႈယူႇတႂ်ႈဢမ်းၼၢတ်ႈၼေႃႈ ယူႇတႂ်ႈၵႂၢမ်းၸီႉသင်ႇၶွင်ပေႃႈလဵင်ႉမႄႈလဵင်ႉၼၼ်ႉၶႃႈ။ ႁဝ်းလႆႈယူႇလူၺ်ႈတီႈဝႃႈ ႁဝ်းၸႂ်ႉၸၢတ်ႈပၢၼ်လွတ်ႈလႅဝ်းၼၼ်ႉၶႃႈ။ ႁဝ်းဢမ်ႇတွင်ႈၵႂႃႇၸွမ်းၶၢဝ်းယၢမ်း ႁဝ်းဢမ်ႇတွင်ႈႁဵတ်းၸွမ်းၶၢဝ်းယၢမ်းၶႃႈၼေႃႈ။ ၶၢဝ်းယၢမ်းႁဝ်းမၵ်းမၼ်ႈဢဝ်ႁင်းၵူၺ်း ႁဝ်းၶႂ်ႈၵႂႃႇၵေႃႈ ႁဝ်းၵႂႃႇႁင်းၵူၺ်း ဢမ်ႇမီးပိူၼ်ႈမႃးၸီႉသင်ႇၼႆၼၼ်ႉၶႃႈ။ ယဝ်ႉၵေႃႈ လၢႆးလႆႈၶွင်ႁဝ်းၵေႃႈ ႁဝ်းၵေႃႈမၵ်းမၼ်ႈဢဝ်ႁင်းၵူၺ်းလႆႈၶႃႈၼေႃႈ။ လိူၼ်ၼႆႉ ႁဝ်းၶႂ်ႈလႆႈၼမ် ႁဝ်းၵေႃႈၶတ်းၸႂ်ၼမ်၊ လိူၼ်ၼႆႉ ႁဝ်းဢမ်ႇပေႃးၶႂ်ႈလႆႈၼမ် ႁဝ်းၵေႃႈႁဵတ်းၵႂႃႇတၢၼ်ႇတၢၼ်ႇၼႆၶႃႈ။ လိူၼ်ၼႆႉ ႁဝ်းဢမ်ႇတၼ်းႁဵတ်းၼႆ ၵူၺ်းၼႃႇ လၢႆးလႆႈႁဝ်းၵေႃႈယင်းၶိုၼ်ႈၼႆၶႃႈ။ ၵၢၼ်တီႈႁဝ်းၶႃႈ မီးပၢႆးယူႇလီလႄႈ မီးၵၢၼ်ပၢႆးမၢၵ်ႈမီးၶဝ်ႈၸွမ်းၼႆၼႆႉ မၼ်းပဵၼ်ၶေႃႈလီတွၼ်ႈတႃႇၵူၼ်းႁဝ်းတႄႉတႄႉၶႃႈဢေႃႈ။ ယွၼ်ႉၼၼ် ၽႂ်တေတိုၵ်းသွၵ်ႈႁႃၸွင်ႈတၢင်း ၵၢၼ်သၢင်ႈပၢႆးယူႇလီလႄႈ ၵၢၼ်သၢင်ႈလၢႆးလႆႈၶႃႈၼႃႇ တူင်ႉတၵ်ႉမႃးလႆႈၶႃႈ။ ႁဝ်းၶႃႈမႃးႁဵတ်းသၢင်ႈၵႂႃႇၸွမ်းၵၼ်ၶႃႈၼေႃႈ။ ပၢႆးယူႇလီၵေႃႈလႆႈ ငိုၼ်းၵေႃႈလႆႈ ၸၢတ်ႈပၢၼ်ၵေႃႈလႆႈၸႂ်ႉ ယၢင်ႇတဵမ်တီႈၼၼ်ႉၶႃႈၼေႃႈ။ ႁဝ်းၶႂ်ႈၵႂႃႇတၢင်းလႂ်ၵေႃႈလႆႈၵႂႃႇ ၶႂ်ႈၵိၼ်သင်ၵေႃႈလႆႈၵိၼ်ၼၼ်ႉၶႃႈ။ ၶႂ်ႈၵႂႃႇတၢင်းလႂ်ၵေႃႈလႆႈ ၶႂ်ႈပႆတၢင်းလႂ်ၵေႃႈလႆႈ ဢမ်ႇလႆႈၵူဝ်ဝႃႈ မိူဝ်ႈၼႆႉမႃးႁဵတ်းၵၢၼ်လႄႈ ႁဵတ်းမိူဝ်ႈၼႆႉမႃးၸွမ်းၶၢဝ်းယၢမ်း ႁဵတ်းမိူဝ်ႈၼႆႉမႃးတူၵ်းလိုၼ်း မိူဝ်ႈၼႆႉတေႁၵ်းငိုၼ်း မိူဝ်ႈၼႆႉတေႁၵ်းငိုၼ်းလိူၼ်ဢွၵ်ႇ ၼႆၸိူင်ႉၼႆ ႁဝ်းဢမ်ႇလႆႈၵိၼ်ၼႆၶႃႈ။ ပေႃးဝႃႈႁဝ်းၶႃႈ မႃးသၢင်ႈတူဝ်ၵဝ်ႇႁဝ်းၶႃႈ လူၺ်ႈတီႈ ဢမ်ႇတွင်ႈယူႇတႂ်ႈဢမ်းၼၢတ်ႈပိူၼ်ႈၸီႉသင်ႇႁဝ်းၶႃႈၼေႃႈ။ တူဝ်ၵေႃႈတူဝ်ႁဝ်းၶႃႈ ၸီႉသင်ႇတူဝ်ၵဝ်ႇႁင်းၵူၺ်းၶႃႈၼႃႇ။ ယႃႇပွႆႇႁႂ်ႈပိူၼ်ႈၸႂ်ႉၵိၼ်တိၵ်းၵိၼ်တိၵ်းတိၵ်းၶႃႈၼေႃႈ။ ႁဝ်းၶႃႈမီးတၢင်းႁူႉၶွင်ႁဝ်း ႁဝ်းၶႃႈႁႃတၢင်းႁူႉမႂ်ႇၽိူမ်ႉလႆႈ ႁဝ်းၶႃႈမီးပၢႆးဝူၼ်ႉပၢႆးသွၼ်ၶွင်ႁဝ်း ႁဝ်းႁဵတ်းႁင်းၵူၺ်း ႁႃႁင်းႁဝ်းၵူၺ်းၵေႃႈလႆႈ။ ၵူၺ်းၼႃႇ မိူဝ်ႈမၼ်းမႂ်ႇမႂ်ႇ မိူဝ်ႈတႄႇၸႃႉတႄႉၵေႃႈ ႁဝ်းၶႃႈႁဵတ်းၵႂႃႇၸွမ်းၵၼ်ၼၼ်ႉၶႃႈၼေႃႈ။ ၼင်ႇႁိုဝ် ဢၼ်ႁဝ်းၶႃႈႁဵတ်းၵူၺ်းသၢင်ႈၵူၺ်းၼၼ်ႉ သမ်ႉပေႃးတေၶိုၼ်ႈပူၼ်ႉလိူဝ်သေဢၼ်လႄႈ ႁဝ်းၶႃႈယူႇတႂ်ႈဢမ်းၼၢတ်ႈပိူၼ်ႈၼၼ်ႉၼႆႉ ပေႃးဝႃႈမၼ်းပူၼ်ႉသေတီႈၼၼ်ႈ လၢႆးလႆႈမၼ်းပိူင်ႈၵၼ်ၶႃႈၼေႃႈ။ လၢႆးလႆႈတီႈႁဝ်းႁဵတ်းသၢင်ႈၵူၺ်းၼႆႉ မၼ်းလႆႈၼမ်လိူဝ်သေဢၼ်လႄႈ ႁဝ်းၵိၼ်ၸၢင်ႈပိူၼ်ႈ ပိူၼ်ႈၼႆၸိုင် ႁဝ်းပွႆႇပႅတ်ႈၵၢၼ်ၵိၼ်ၸၢင်ႈပိူၼ်ႈ ယဝ်ႉၵေႃႈမႃးႁဵတ်းၵၢၼ်ၶွင်ႁဝ်းၵူၺ်းၸိူင်ႉၼႆၶႃႈ။ ယွၼ်ႉၼႆလႄႈ ၵူႈၵေႃႉၶႃႈၼေႃႈ ႁဵတ်းလႆႈမိူၼ်ၵၼ်မူတ်းၶႃႈ။ ၵူၺ်းၼႃႇ ယႃႇပေပွႆႇပႅတ်ႈၵမ်းလဵဝ်ၼႃႇ ယႃႇပေပွႆႇပႅတ်ႈၵၢၼ်တီႈႁဝ်းႁဵတ်းယူႇၼၼ်ႉ ႁႂ်ႈၵေႃႈ ၵႂႃႇတင်ႈတူဝ်ၵဝ်ႇၵမ်းလဵဝ်ၶႃႈ။ ပေႃးႁဵတ်းၸိူင်ႉၼႆ ၸၢင်ႈႁဵတ်းႁႂ်ႈႁဝ်းၶႃႈ လူမ်ႉလႆႈၶႃႈၼႃႇ။ ယွၼ်ႉၼၼ်လႄႈ မၼ်းတွင်ႈၸုၵ်းၶႅင်ႇၶၼ်ၵႂႃႇၸွမ်းၵၼ် ယဝ်ႉၵေႃႈ ၸင်ႇၵွႆႈၽႃႈဝၢင်းပႅတ်ႈဢၼ်လႂ်ဢၼ်ၼိုင်ႈၼႆၼၼ်ႉၶႃႈ။